ဢေႃႈၶႃႈ ၼႂ်းဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇ ပီ 2024 ၼႆႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ပွၵ်ႈမႃးၶိုၼ်းမိူင်းၽူင်း ၸႄႈဝဵင်းတႃႈၶီႈလဵၵ်း ၶူးဝႃးၸဝ်ႈႁေႃးတြႃးပၼ်ပႃး တၵႃႇသတ်ႉထႃးၵူၼ်းမိူင်းတင်းၼမ်။ ၵဵဝ်ႇလူၺ်ႈလွင်ႈၼႆႉ ၸဝ်ႈတူၼ်ၶူးၺႃႇၼသီႇရိ ၵႅမ်ၽူႈမၢႆငဝ်းငုၼ်း မုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ၽူႈတူၺ်းထိုင်ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ လၢတ်ႈတီႈႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၼင်ႇၼႆၶႃႈဢေႃႈ။ ၸႂ်ႈ မိူဝ်ႈဝႃးၼႆႉ ဝၢႆးဝၼ်း 2 မူင်း ပႆႁပ်ႉၶူးဝႃးပေႃႈတီႈၶူဝ်သွင်တႃႈၶီႈလဵၵ်းၼႆႉ ၶူးဝႃးပေႃႈၶိုၼ်းဢွၼ်ႁူဝ်ၼမ်ႉၼၢႆႈလႄႈ ၶိုၼ်းဢွၼ်ၵၼ်ၵႂႃႇဝၢင်းတမ်း မၢၵ်ႇဝုတ်ႇငိုၼ်း မၢၵ်ႇဝုတ်ႇၶမ်း မႃးဝၢႆးသေယဝ်ႉ တီႈထၢတ်ႈသူၺ်ႇတၵုင်ႇ ၶျႃႉယဝ်ႉၼႆႉ ပေႃးၼႆၵေႃႈ ၸင်ႇမႃးတီႈဝတ်ႉသၢႆမိူင်းထႅင်ႈၼၼ်ႉၼႃႇ။ မႅတ်ႉတႃႇၽြႃးတီႈၼၼ်ႈၼႆႉ ဢူပ်းထူပ်းတၵႃႇတီႈၼၼ်ႈၼႆႉ ၵမ်းဢေႇ ပေႃးယဝ်ႉၵေႃႈ ယဝ်ႉၼႃႇ ပေႃးၶႂ်ႈမီး 5 မူင်းပၢႆယဝ်ႉ ၸင်ႇၶိုၼ်းၶဝ်ႈၵႂႃႇမိူင်းၽူင်း ၵၢင်ၶမ်ႈၵေႃႈ ၶိုၼ်းႁေႃးတြႃးတီႈဝတ်ႉၽြႃးဢိၼ်းသၢၼ် တီႈမိူင်းၽူင်းထႅင်ႈၼႃႇ ၶူးဝႃးပေႃႈမိူဝ်ႈဝႃး။ ယၢမ်းလဵဝ် ၸမ်ထိုင်ၶၢဝ်းပီသဵင်ႈယဝ်ႉလႄႈ ဝၼ်းၵိူတ်ႇၸဝ်ႈၶူးဝႃး ဢၼ်တေမႃးထိုင်ၼႂ်းႁူဝ်ပီ 2025 ၼႆႉၵေႃႈ မီးလွင်ႈႁၢင်ႈႁႅၼ်း တႃႇတေတၢင်ႇၵျွင်းၶမ်းပီသႅင် ၵွင်းမူးမိူင်းပူႇထဝ်ႈ ႁိုဝ် ၵွင်းမူးပူႇတႃႇဢူဝ်ႇပႃးၼႆၶႃႈ။ ၸင်ႇၵႂႃႇဢဝ်ၵွင်းမူးလူင် ပူႇတႃႇဢူဝ်ႇၼၼ်ႉလႄႈ မႃးယိူင်ႈၼၼ်ႉ ယိူင်ႈႁၢင်ႈၼၼ်ႉလႄႈ မႃးၵေႃႇဝႆႉတီႈ ၵေႃႇသၢင်ႈဝႆႉတီႈမိူင်းၽူင်းၼႆႉ မိူဝ်ႈလဵဝ် လႄႈ တီႈတၢင်ႇထီးထၢတ်ႈၵွင်းမူးၼၼ်ႉၼႃႇ မိူဝ်ႈလဵဝ် ၵွင်းမူးပူႇတႃႇဢူဝ်ႇ တီႈမီးၼၼ်ႉလႄႈ ၼၼ်ႉတီႈၺႃးဝၼ်းထီႉ 4 1 လိူၼ် 2025 ၼၼ်ႉ ဝၼ်းတၢင်ႇထီးမၼ်း လုၵ်ႉလၵ်ႉ လုၵ်ႉလၵ်ႉ ၸိူဝ်းၼၼ်ႉလႄႈ ၼမ်ၼႃႇ လူင်းၼႂ်းမိူင်းႁဝ်းမိူဝ်ႈလဵဝ် သဵၼ်ႈတၢင်းၽၢႆႇလႂ်ၵေႃႈ လုၵ်ႉမၼ်းလဵဝ် မိူဝ်ႈၽွင်းၽူၼ်ယႂ်ႇ ၼမ်ႉထူမ်ႈၸိူဝ်းၼၼ်ႉၼႃႇၼေႃႈ လဵဝ်ၼႃႇမႄႈ ဝႃႈတေသိုဝ်ႉသဵၼ်ႈတၢင်းသွင်သဵၼ်ႈ ၼႂ်းဝတ်ႉၽြႃးထၢတ်ႈတွၼ်ႈလိူင်ႇၼၼ်ႉၵေႃႈ မိူဝ်ႈလဵဝ်သိုဝ်ႉဝႃႈယဝ်ႉ ၵမ်ႈပႃႈၼမ်ဢွၵ်ႇၵႂႃႇၼၼ်ႉ။ ၽွင်းငဝ်းလၢႆးဝၢၼ်ႈမိူင်းယၢမ်းလဵဝ် ၵူၼ်းမိူင်းထူပ်းၽေးပၢင်တိုၵ်းသိုၵ်းသိူဝ်ၵူၺ်းဢမ်ႇၵႃး တႃႇၵႂႃႇတႃႇပႆတၢင်းၵေႃႈ မီးလွင်ႈယၢပ်ႇလႄႈ ယူႇတီႈၸဝ်ႈၶူးဝႃးၵေႃႈ သူင်ႇမႅတ်ႉတႃႇထိုင်ၵူၼ်းမိူင်းဝႆႉယူႇၼႆၶႃႈ။ ဝၢၼ်ႈမိူင်းႁဝ်းၼႆႉၵေႃႈ ၽွင်းယၢမ်းဢၼ်လၢတ်ႈၸိူင်ႉၼႆၵေႃႈ ဢမ်ႇလႆႈၼႆဝႃႈၼႆ ပေႃႈမႄႈပီႈၼွင်ႉၶဝ် ၵူႈတီႈၵူႈတၢင်းၼႆႉၵေႃႈ ၶေႃႁႂ်ႈယိူၼ်ႉၵၼ်ႈၼႂ်းလေႃးၵထမ်ႇၼႆႉလႄႈၼေႃႈ ဝႆႉၵႆၽေးၵေႃႈဝႄႈၽေး ၸမ်ၽေးၵေႃႈႁႂ်ႈ ၼင်ႇႁိုဝ်ၽေးတေဢမ်ႇထိုင်ႁဝ်းၼၼ်ႉ ၵၼ်ဝႄႈၸိူင်ႉဝႃႈဝႄႈဝႆႉႁေၼႆ ဢဝ်သၢၵ်ႈႁဝ်းပဵၼ်ပိူင်လူင်ၼႆလႄႈၼႆ ႁဝ်းမေႃယူႇမေႃသဝ်းၵႂႃႇ ၵမ်းၼႆႉ မိူၼ်ၼင်ႇၶူးပေႃႈႁဝ်း ႁွတ်ႈၽႅဝ်ထိုင်မႃးၼႆႉၵေႃႈ ႁဝ်းၵေႃႈတေမီးသုၼ်ႇဢူဝ်းၵၢတ်ႇလႆႈလႄႈ လႆႈဝႄႈလႆႈသႃ လႆႈထွမ်ႇတြႃးၵႂႃႇထႅင်ႈၼၼ်ႉၼႃႇ။ တီႈၶူးပေႃႈၼၼ်ႉၵေႃႈ လႆႈထိုင်ၵေႃႈလီ ဢမ်ႇလႆႈထိုင်ၵေႃႈလီ ပေႃးၼႆ ယူႇတီႈလႂ်ၵေႃႈ ႁပ်ႉဢဝ်မဵတ်ႉတႃႇၶူးပေႃႈသေလႄႈၼႆ မီးလွင်ႈၵတ်းယဵၼ်သိူဝ်းသႃႇ ပၢင်ၽၢင်မၼ်းၼႆႉ ၵေႃႈယူႇတီႈလႂ်ၵေႃႈ ႁပ်ႉမဵတ်ႉတႃႇၵေႃႈလႆႈယူႇၼႆ ၼႆႉၶူးပေႃႈၵေႃႈ ၵႆႉၵႆႉလၢတ်ႈယူႇၼႃႇ။ ၼွၵ်ႈလိူဝ်လွင်ႈတေၸတ်းႁဵတ်းဝၼ်းၵိူတ်ႇယဝ်ႉ ၽွင်းၶူးဝႃးၸဝ်ႈမႃးႁေႃးတြႃးတီႈမိူင်းထႆးၼၼ်ႉ ယင်းမွၵ်ႇလၢတ်ႈပႃး လွင်ႈတႃႇတေဢွၵ်ႇၶၢဝ်းတၢင်းႁေႃးတြႃးပၼ်ႇလဵပ်ႈၼႂ်းမိူင်းတႆးထႅင်ႈလၢႆတီႈၼႆၶႃႈဢေႃႈ။